မႂ်ႇသုင်ၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈမႃးလဵပ်ႈႁဵၼ်းလိၵ်ႈထႆးၸွမ်းၵၼ်ထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈ 39 ယဝ်ႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႃႈတေလႆႈလဵပ်ႈႁဵၼ်း သရႃႇဢူဝ်း ၼႆၶႃႈၼေႃႈ။ သရႃႇဢူဝ်း ဢၢၼ်ႇဝႃႈ သရႃႇဢူဝ်း ၼႆ ဢၼ်ၼႆႉပဵၼ်လၢႆးဢၢၼ်ႇမၼ်းၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ၶေႃးၶႂၢႆးၶႃႈၼေႃႈ။ ၶေႃးဢူဝ်း ၶူဝ်း ၼေႃႈ။ ၶူဝ်း ဢၢၼ်ႇဝႃႈ ၶေႃးဢူဝ်း ၶူဝ်း ၼႆ ဢၼ်ၼႆႉပဵၼ်လၢႆးဢၢၼ်ႇမၼ်းၶႃႈ။ ယဝ်ႉၵေႃႈ ႁဝ်းမႃးၽိုၵ်းတူၺ်းၼေႃႈ။ ႁဝ်းမႃးၽိုၵ်းတူၺ်း ฝึกอ่าน คำต่อไปนี้ ၼႆၶႃႈၼေႃႈ။ ႁဝ်းၶႃႈတေဢဝ် ဢၵ်ႉသွၼ်ၵၢင် ဢၵ်ႉသွၼ်သုင် ဢၵ်ႉသွၼ်တႅမ်ႇၶႃႈၼေႃႈ။ ဢၵ်ႉသွၼ်တမ်ႇ ၼၼ်ႉၵေႃႈ ဢၵ်ႉသွၼ်တႅမ်ႇၶႃႈၼေႃႈ တႆးႁဝ်းၼေႃႈ။ ႁဝ်းမႃးႁူမ်ႈတူဝ်မၼ်းတူၺ်း သဵင်မၼ်းတေဢွၵ်ႇၸိူင်ႉႁိုဝ်ႁႂ်ႈၼႆၶႃႈဢေႃႈ။ ပေႃးၼၼ်ၼႆ မၼ်းတေမီးတၢင်းၼိူဝ်ၼႆႉ ပေႃးၶႃႈမႃးတူၺ်းၼႆ ထႅဝ်တၢင်းၼိူဝ်ၼႆႉ တေပဵၼ်ဢၵ်ႉသွၼ်ၵၢင်၊ ထႅဝ်ဢၼ်ၼႆႉၼႆႉ ထႅဝ်ထီႉသွင်ၼႆႉ တေပဵၼ်ဢၵ်ႉသွၼ်သုင်၊ သွင်ထႅဝ် တၢင်းတႂ်ႈၼႆႉၼႃႇ ၶၢင်ႈလၢင်ႈၼႆႉၼႃႇ ၵေႃႈတေပဵၼ်ဢၵ်ႉသွၼ်တမ်ႇႁႂ်ႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးလဵပ်ႈႁဵၼ်းလိၵ်ႈထႆးၸွမ်းၵၼ်ထႅင်ႈၵမ်းၼိုင်ႈ ႁူမ်ႈတူဝ်မၼ်းၸွမ်းၵၼ်ၶႃႈၼေႃႈ။ ဢၵ်ႉသွၼ်ၵၢင်ဢွၼ်တၢင်းၶႃႈၼေႃႈ။ ၵေႃဢူဝ်း ၵူဝ်း၊ ၸေႃဢူဝ်း ၸူဝ်း၊ တေႃဢူဝ်း တူဝ်း၊ ပေႃဢူဝ်း ပူဝ်း၊ ပေႃဢူဝ်း ပူဝ်း၊ ဢေႃဢူဝ်း ဢူဝ်း ၼႆၶႃႈၼေႃႈ။ ဢၼ်ၼႆႉပဵၼ် ၵူဝ်း ၸူဝ်း တူဝ်း ပူဝ်း ပူဝ်း ဢူဝ်း ဢၼ်ၼႆႉပဵၼ်ဢၵ်ႉသွၼ်ၵၢင်ၶႃႈၼေႃႈ။ ယဝ်ႉၵေႃႈ မႃးတူၺ်းထႅင်ႈထႅဝ်ၼိုင်ႈ ဢၼ်ၼႆႉပဵၼ်ဢၵ်ႉသွၼ်သုင်ၶႃႈၼေႃႈ။ ၶေႃဢူဝ်း ၶူဝ်၊ ၶျေႃဢူဝ်း ၶျူဝ်၊ ထေႃဢူဝ်း ထူဝ်၊ ၽေႃဢူဝ်း ၽူဝ်၊ သေႃဢူဝ်း သူဝ်၊ ႁေႃဢူဝ်း ႁူဝ် ၵေႃႈတေပဵၼ် ၶူဝ် ၶျူဝ် ထူဝ် ၽူဝ် သူဝ် ႁူဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ဢၵ်ႉသွၼ်သုင်ၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းတႂ်ႈၼႆႉမႃးတႄႉၵေႃႈ တေပဵၼ်ဢၵ်ႉသွၼ်တႅမ်ႇၶႃႈၼေႃႈ။ တေမီးသင်လႃႇလႃႇၼႆ မႃးႁဝ်းတူၺ်းၸွမ်းၵၼ်ၶႃႈ။ ဢၼ်ၼႆႉပဵၼ် ၶေႃဢူဝ်း ၶူဝ်၊ ဢၼ်ၼႆႉပဵၼ် သေႃဢူဝ်း သူဝ်၊ ထေႃဢူဝ်း ထူဝ်၊ ၼေႃဢူဝ်း ၼူဝ်၊ ၽေႃဢူဝ်း ၽူဝ်၊ မေႃဢူဝ်း မူဝ် ၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ ၶျေႃဢူဝ်း ၶျူဝ်၊ ယေႃဢူဝ်း ယူဝ်။